ဝၢႆးသေ ဢၢႆႈမႁႃႇတုၵွၼ်းၼၼ်ႉ လႆႈမႃးႁွတ်ႈၽႅဝ်တီႈႁိူၼ်းယေးမၼ်းယဝ်ႉၼႆ ၸင်ႇလႆႈလၢတ်ႈၼႄ တီႈမေးၼၢင်းမၼ်းသေ မေးၼၢင်းမၼ်းၵေႃႈ ပေႃးဝႃႈလႆႈငိၼ်းႁူႉယဝ်ႉၼႆ ၸူမ်းသိူဝ်းၼႃႇ တွၼ်ႈတႃႇတေလႆႈႁဵတ်းၵၢၼ်လီၵုသူဝ်ႇ ပွၵ်ႈၼိုင်ႈ တီႈၼႂ်းၸၢတ်ႈပၢၼ်ၶဝ်ၼၼ်ႉၼႆလႄႈ ၸင်ႇလႆႈတိူင်ႇပၢင်ႇၵၼ်သေ ဢွၵ်ႇၵႂႃႇႁႃႁဵတ်းၵၢၼ် ၵိၼ်ၸၢင်ႈပိူၼ်ႈတီႈႁိူၼ်း ၶိင်းသထေးလူင်ၼၼ်ႉယူႇၶႃႈဢေႃႈ။ ၶႃသွင်ၵေႃႉၽူဝ်မေးၵေႃႈ ပေႃးဝႃႈလႆႈမႃးႁွတ်ႈထိုင်တီႈ တၢင်းၼႃႈႁိူၼ်းလုင်းသထေးယဝ်ႉၼႆ ၸင်ႇလႆႈတွင်ႈထၢမ်တီႈလုင်းသထေးၼၼ်ႉဝႃႈ ၸဝ်ႈသထေးႁဝ်းၶႃႈ ၸွင်ႇမီးၼႃႈၵၢၼ်တႃငၢၼ်း တႃႇႁႂ်ႈႁႃးသွင်ၵေႃႉၽူဝ်မေးၼႆႉ လႆႈမႃးၵိၼ်ၸၢင်ႈႁဵတ်းၵၢၼ်လုင်းသထေးႁဝ်းၶႃႈႁိုဝ်ၼႆယူႇ။ ၵမ်းၼၼ်ႉ လုင်းသထေးၵေႃႈၸင်ႇတွပ်ႇဝႃႈ ဢိူဝ်ႈ မႅၼ်ႈယဝ်ႉ တင်းၵဝ်လူဝ်ႇၵူၼ်းႁဵတ်းၵၢၼ်သေ ပေႃးထိုင်ဝၼ်းမိူဝ်ႈၽုၵ်ႈမႃး ၵဝ်တေႁဵတ်းၵၢၼ်လီၵုသူဝ်ႇၼႆလႄႈ ၵေႃႉဢၼ်ပဵၼ်ၽူဝ်တႄႉ ၵႂႃႇၽႃႇၽိုၼ်းတၢင်းလင်ႁိူၼ်းပုၼ်ႉလႄႈ ၵေႃႉဢၼ်ပဵၼ်မေးတႄႉၵေႃႈ ၵႂႃႇယူႇတီႈၼႂ်းသိုင်ႇၾႆးသေယဝ်ႉၵေႃႈ ႁၢင်ႈႁႅၼ်းၶဝ်ႈၽၵ်းၸွႆႈ မေးၼၢင်းၵဝ်လႄႈ ဝႃႈၼႆယူႇ။ ၵေႃႉဢၼ်ပဵၼ်ဢၢႆႈမႁႃႇတုၵ်ႉၼၼ်ႉၵေႃႈ ယိၼ်းၸူမ်းသိူဝ်းၼႃႇၼႅၼ်ႈ တွၼ်ႈတႃႇတေလႆႈငိုၼ်းသေယဝ်ႉၵေႃႈ ဢဝ်မိူဝ်းႁဵတ်းၵၢၼ်လီၵုသူဝ်ႇၼႆၼၼ်ႉ ၸူမ်းၸူမ်းသိူဝ်းသိူဝ်းသေ ႁွင်ႉၵႂၢမ်းၽႃႇၽိုၼ်းယူႇ ႁဵတ်းၸိူင်ႉၼင်ႇၼၼ်။ ၵေႃႉဢၼ်ပဵၼ်မေးမၼ်းၵေႃႈ ၸူမ်းသိူဝ်းၼႃႇၼႅၼ်ႈ ပႅၵ်ႉသမ်ႉဝႃႈ တမ်ၶဝ်ႈႁိုဝ်လႆႈၶႆႈဝႆႉသေတႃႉၵေႃႈ ဢမ်ႇႁိူဝ်ႉဢမ်ႇဢူၼ်ႈသေဢိတ်း ၽတ်းၶဝ်ႈသေ ႁွင်ႉၵႂၢမ်းမူၼ်ႈမူၼ်ႈသိူဝ်းသိူဝ်းယူႇၸိူင်ႉၼၼ်။ ၸိူင်ႉၼႆၶႃႈယဝ်ႉၼေႃႈ ပိူၼ်ႈႁွင်ႉဝႃႈ မီးၸႂ်သထႃႇၽိူၵ်ႇၸိုၼ်ႈၶဝ်သႂ် ၶႂ်ႈႁဵတ်းၵၢၼ်တႃႇၼၵုသူဝ်ႇ တဵမ်တဵမ်ထူၼ်ႈထူၼ်ႈ ဢၼ်ဝႃႈၼၼ်ႉၼေႃႈ ပီႈၼွင်ႉႁဝ်းၶဝ်။ ဝၢႆးသေၼၼ်ႉ ၶိင်းသထေးၵေႃႈ ၸင်ႇလႆႈတွင်ႈထၢမ်ဝႃႈ ပဵၼ်သင်လႄႈ မိူဝ်ႈၼႆႉ ၶိူဝ်သွင်ၵေႃႉၽူဝ်မေး မႃးႁဵတ်းၵၢၼ်ပၼ်ၵဝ်ၼႆႉ ႁၢင်ႈမီးတၢင်းသိူဝ်းၸႂ်ၶိူဝ်တႄႉတႄႉၼေႃႈ ဝႃႈၼႆယူႇ။ ၶႃသွင်ၵေႃႉၽူဝ်မေးၵေႃႈ ၸင်ႇလႆႈလၢတ်ႈၼႄဝႃႈ ဢေႃႈၶႃႈ ၼႂ်းၸၢတ်ႈပၢၼ်ဢွၼ်ႇၶႃႈၼႆႉ ဢမ်ႇယၢမ်ႈႁဵတ်းၵၢၼ်လီၵုသူဝ်ႇသေပွၵ်ႈ။ ယွၼ်ႉၼၼ်လႄႈ ၶႃႈၸင်ႇလႆႈဢဝ်ဢဵၼ်ႁႅင်းဢွၼ်ႇၶႃႈ မႃးလႅၵ်ႈဢဝ်ငိုၼ်းၶမ်း တွၼ်ႈတႃႇတေမိူဝ်းႁဵတ်းၵၢၼ်လီၵုသူဝ်ႇၼၼ်ႉၶႃႈဢေႃႈ လုင်းသထေးႁဝ်းၶႃႈ။ ၶိင်းသထေးၶႃသွင်ၵေႃႉၽူဝ်မေးၵေႃႈ ပေႃးဝႃႈလႆႈငိၼ်းၼင်ႇၼၼ်ယဝ်ႉၼႆ ၸင်ႇတွပ်ႇလၢတ်ႈဝႃႈ ဢိူဝ်ႈ လီယဝ်ႉ လီယဝ်ႉ၊ ပေႃးၼၼ်ၵေႃႈ ဢဝ်ငိုၼ်းၶမ်းလႄႈ ၶဝ်ႈၼမ်ႉတၢင်းၵိၼ်ၸိူဝ်းၼႆႉမိူဝ်းလႄႈ တွၼ်ႈတႃႇၶိူဝ်သွင်ၵေႃႉတေႁဵတ်းၵၢၼ်လီၵုသူဝ်ႇၼၼ်ႉၼႆၵေႃႈ ႁႃးၽူဝ်မေး ယိၼ်းလီလႄႈ ႁူမ်ႈပွင်ၸွမ်းယူႇ ဝႃႈၼႆယူႇၶႃႈဢေႃႈ။ ၶႃသွင်ၵေႃႉၽူဝ်မေးၵေႃႈ ၸူမ်းၸူမ်းသိူဝ်းသိူဝ်းသေ ဢွၵ်ႇၶၢဝ်းတၢင်းမိူဝ်းႁိူၼ်းယူႇၶႃႈ။ ဝၢႆးသေထိုင်ႁိူၼ်းယဝ်ႉၼႆ ၽူဝ်မၼ်းသင်ႇလၢတ်ႈဝႃႈ သူဢိူၺ် ယူႇတၢင်းလင်သေယဝ်ႉၵေႃႈ ႁၢင်ႈႁႅၼ်းၶူဝ်းႁိူၼ်းၽိူၼ်ဝၢၼ်ႇဝႆႉသေ တွၼ်ႈတႃႇႁဝ်းတႄႉ တေဢွၵ်ႇၵႂႃႇႁႃၵဵပ်းၽၵ်းယွတ်ႈၽၵ်းၶဵဝ် ဝႃႈၼႆၶႃႈဢေႃႈ။ မၼ်းၸၢႆးၵေႃႈ မႃးၵဵပ်းၽၵ်းယွတ်ႈၽၵ်းၶဵဝ် ႁိမ်းတႃႈၼမ်ႉၼၼ်ႉ ၸူမ်းၸူမ်းသိူဝ်းသိူဝ်းသေ သမ်ႉမႅၼ်ႈၽွင်းတၢမ်ႇငႃႈမႃးႁၼ်မႅၼ်ႈလႄႈ ၸင်ႇလႆႈတူင်ႉတၵ်ႉလၢတ်ႈဢွၵ်ႇဝႃႈ ဢလူဝ်း ၸဝ်ႈၵေႃႉ ပဵၼ်သင်လႄႈမိူဝ်ႈၼႆႉ ၸဝ်ႈၵေႃႉႁၢင်ႈမီးတၢင်းသိူဝ်းၸႂ်ဝႆႉၼေႃႈ၊ ၼႃႈသမ်ႉပေႃးၵီႈ ၸႂ်သမ်ႉပေႃးသိူဝ်းလူင်ဝႆႉလႃႇ ဝႃႈၼႆယူႇ။ မၼ်းၵေႃႈၸင်ႇလႆႈလၢတ်ႈၼႄလွင်ႈတၢင်းတီႈတၢမ်ႇငႃႈၼၼ်ႉသေ ဢေႃႈ ဝႃႈၼၼ်ႁႃႉ ၸဝ်ႈၵေႃႉ ပေႃးၼၼ်ၵေႃႈလီယဝ်ႉ၊ ဝၼ်းမိူဝ်ႈၼႆႉ ႁႃးႁႃလႆႈပႃၼၢႆးဢွၼ်ႇသီႇတူဝ်လႄႈ ႁႃးၵေႃႈၶႂ်ႈႁူမ်ႈတႃႇၼၸွမ်းၼႆလႄႈ ဢဝ်ပႃၼၢႆးဢွၼ်ႇႁႃးၼႆႉသေယဝ်ႉၵေႃႈ မိူဝ်းႁုင်မိူဝ်းတူမ်ႈ တွၼ်ႈတႃႇတေၵၢပ်ႈလူႇတၢၼ်းသင်ႇၶႃႇၶဝ်ၸဝ်ႈၼၼ်ႉလႄႈ ဝႃႈၼႆယူႇၶႃႈဢေႃႈ။ ၼႆၶႃႈၼႃႇၼေႃႈ ပီႈၼွင်ႉႁဝ်းၶဝ် သင်ၸိူဝ်ႉဝႃႈႁဝ်းၶႃႈထုၵ်ႇလႆႈၵိၼ်လႆႈလူႇၼႆ ၼမ်ႉၸႂ်သထႃႇၽိူၵ်ႇၸိုၼ်ႈၶဝ်သႂ် ဢၼ်ၶႂ်ႈလူႇၶႂ်ႈတၢၼ်းၼၼ်ႉၵေႃႈ ယူႇယူႇသေ ၵိုင်ႉၵၢင်ႉၽုတ်းပေႃႇဢွၵ်ႇမႃးလႄႈ တႃႇတေဢဝ်မိူဝ်းၵိၼ်မိူဝ်းၶၢႆၼၼ်ႉၵေႃႈ လိုမ်းပႅတ်ႈသေ ထိုင်တီႈသမ်ႉပေႃးလႆႈယိုၼ်ႈမႅင်ႇ တႃႇၼတႃႇတေလူႇတၢၼ်းၵႂႃႇၼၼ်ႉၶႃႈဢေႃႈ။ ၵေႃႉဢၼ်ပဵၼ်ဢၢႆႈမႁႃႇတုၵ်ႉၼၼ်ႉတႄႉ ၵႂႃႇၼိုင်ႈလွင်ႈလႆႈသွင်တၢင်းသေ ယိၼ်းၸူမ်းသိူဝ်းၼႃႇ ယွၼ်ႉပိူဝ်ႈလႆႈပႃၼၢႆးဢွၼ်ႇမႃးသီႇတူဝ် တွၼ်ႈတႃႇတေဢဝ်ၵႂႃႇႁုင်ၵၢပ်ႈလဵင်ႉသင်ႇၶႃႇၶဝ်ၸဝ်ႈၼၼ်ႉယူႇၶႃႈဢေႃႈ။ ၵမ်းၼၼ်ႉ ပလၢင်ႇလူင်ၸဝ်ႈၶုၼ်သိၵျႃး တီႈၼိူဝ်ၵၢင်ႁၢဝ်ၼၼ်ႉၵေႃႈ လိူတ်ႇလိူတ်ႇမႆႈမႆႈသေ မၼ်းၸဝ်ႈၵေႃႈၸင်ႇလႆႈတူၺ်းႁၼ်ဝႃႈ ဢိူဝ်ႈ ယွၼ်ႉပိူဝ်ႈသင်လႄႈ ဝၼ်းမိူဝ်ႈၼႆႉ ပလၢင်ႇၵဝ်ပႄႉလိူတ်ႇမႆႈၼေႃႈ ၼႆသေ လႆႈႁူႉႁၼ်ဝႃႈ မီးဢၢႆႈတုၵ်ႉၵတႃႇ ဢၼ်ၽၢၼ်လိူဝ်ပိူၼ်ႈတီႈၼႂ်းၶူင်းၵၢင် ၸိုဝ်ႈႁွင်ႉဝႃႈ မႁႃႇတုၵ်ႉၼၼ်ႉ တေႁဵတ်းၵၢၼ်လီၵုသူဝ်ႇၼႆလႄႈ မၼ်းၸၢႆးၼႆႉ မီးသထႃႇၽိူၵ်ႇၸိုၼ်ႈၶဝ်သႂ် ဢၼ်ၶႂ်ႈႁဵတ်းၵၢၼ်လီၵုသူဝ်ႇၼၼ်ႉ ႁႅင်းၼႃႇပူၼ်ႉၼႆလႄႈ ပလၢင်ႇမၼ်းၸဝ်ႈၵေႃႈ ၸင်ႇလႆႈလိူတ်ႇမႆႈ ဢမ်ႇပဵၼ်ယူႇပဵၼ်သဝ်းသေ ၸင်ႇဝူၼ်ႉၶႆႈၸႂ် တွၼ်ႈတႃႇတေၸွႆႈထႅမ်ဢၢႆႈမႁႃႇတုၵ်ႉၼၼ်ႉယူႇၶႃႈဢေႃႈ။ ၵမ်းၼၼ်ႉ မၼ်းၸဝ်ႈၵေႃႈ ၸင်ႇလႆႈၽၢၼ်ႇႁၢင်ႈပဵၼ်ၵူၼ်းသေယဝ်ႉၵေႃႈ မႃးမီးယူႇၽၢႆႇၼႃႈႁိူၼ်းဢၢႆႈမႁႃႇတုၵ်ႉၼၼ်ႉယဝ်ႉၶႃႈ။ ဢၢႆႈမႁႃႇတုၵ်ႉၼၼ်ႉၵေႃႈ ပေႃးဝႃႈမၼ်းလႆႈမႃးၽႅဝ်ၽၢႆႇၼႃႈႁိူၼ်းမၼ်းယဝ်ႉၼႆ ၸင်ႇလႆႈမႃးႁၼ်မႅၼ်ႈ ၵူၼ်းၵေႃႉၼိုင်ႈသေ တွင်ႈထၢမ်ဝႃႈ သူၸဝ်ႈလုၵ်ႉတၢင်းလႂ်ၵႂႃႇတၢင်းလႂ်သေယဝ်ႉၵေႃႈ လႆႈမႃးႁွတ်ႈၽႅဝ်တီႈ ၽၢႆႇၼႃႈႁိူၼ်းၶႃႈၼႆႉလႃႇ ဝႃႈၼႆယူႇ။ ၵမ်းၼၼ်ႉ မၼ်းၸဝ်ႈၵေႃႈ ၸင်ႇတွပ်ႇဝႃႈ ႁဝ်းလႆႈငိၼ်းၶၢဝ်ႇဝႃႈ တီႈၼႂ်းဝၢၼ်ႈမိူင်းသူၸဝ်ႈၼႆႉ တေႁၢင်ႈႁႅၼ်းပွႆးလူႇပွႆးတၢၼ်း တႄႉတႄႉဝႃႈဝႃႈၼႆလႄႈ ၸင်ႇလႆႈမႃးႁႃၵိၼ်ၸၢင်ႈ တွၼ်ႈတႃႇတေႁုင်မိုဝ်ႉပၼ်ပိူၼ်ႈၼၼ်ႉဢေႃႈ။ ႁဝ်းပဵၼ်မေႃမိုဝ်ႉဢၼ်ၵတ်ႉၶႅၼ်ႇသေပိူၼ်ႈ တီႈၼႂ်းမိူင်းၵူၼ်းၼႆႉ ၵွပ်ႈၼႆလႄႈ ၸင်ႇလႆႈၽႅဝ်မႃး။ သူၸဝ်ႈဢမ်ႇလူဝ်ႇၵူၼ်းႁုင်ၵူၼ်းမိုဝ်ႉၶႃႈႁႃႉ ဝႃႈၼႆယူႇ။ ၵမ်းၼၼ်ႉ ဢၢႆႈမႁႃႇတုၵ်ႉၼၼ်ႉၵေႃႈ ၸင်ႇလၢတ်ႈဝႃႈ ၵူၼ်းႁုင်ၵူၼ်းမိုဝ်ႉတႄႉ ၶႃႈလူဝ်ႇဢေႃႈ၊ ၵူၺ်းၵႃႈ ၶႃႈသမ်ႉတုၵ်ႉၶၶၢၼ်ၸႂ် ပဵၼ်ၵူၼ်းၽၢၼ်ဢွၼ်ႇၵူၺ်းလႄႈ ၶႃႈဢမ်ႇမီးငိုၼ်းတွၼ်ႈတႃႇတေၸၢင်ႈၶႃႈ။ ၵမ်းၼၼ်ႉ ၸဝ်ႈၶုၼ်သိၵျႃးၵေႃႈ ၸင်ႇတွပ်ႇတီႈဢၢႆႈမႁႃႇတုၵ်ႉၼၼ်ႉဝႃႈ လီယဝ်ႉ လီယဝ်ႉ ပေႃးၸိူင်ႉၼၼ်ၵေႃႈ ႁဝ်းဢမ်ႇဢဝ်ၵႃႈဢဝ်ႁူဝ်မၼ်း ႁဝ်းတေဢဝ်ၵႃႇယၵုသူဝ်ႇသေ ႁူမ်ႈပွင်းၵၢၼ်တႃႇၼၵုသူဝ်ႇသူ ဝၼ်းမိူဝ်ႈၽုၵ်ႈၼႆႉၵူၺ်း ဝႃႈၼႆသေ ပေႃးဝႃႈဢၢႆႈမႁႃႇတုၵ်ႉၼၼ်ႉ လႆႈငိၼ်းၸိူင်ႉၼင်ႇၼၼ်ယဝ်ႉၵေႃႈ ငိၼ်းၸူမ်းသိူဝ်းၼႃႇၶႃႈ။ ၸဝ်ႈၶုၼ်သိၵျႃးၼၼ်ႉၵေႃႈ ၸင်ႇလႆႈၶတ်းၸႂ်ပဝ်ႇမုၼ်းၵႃႇထႃႇ တွၼ်ႈတႃႇၶဝ်ႈၼမ်ႉတၢင်းၵိၼ် ဢၼ်တေၵၢပ်ႈလူႇတၢၼ်းၶဝ်ၸဝ်ႈၼၼ်ႉယူႇၶႃႈဢေႃႈ။ ထိုင်ၵၢင်ၼႂ် ၾႃႉပၢင်ႇမိူင်းလႅင်းမႃး ဢၢႆႈမႁႃႇတုၵ်ႉၼၼ်ႉၵေႃႈ ၸင်ႇလႆႈသိုပ်ႇၶတ်းၸႂ်ဢွၵ်ႇၶၢဝ်းတၢင်းၵႂႃႇ တွၼ်ႈတႃႇတေၵႂႃႇပင်းဢဝ်သင်ႇၶႃႇရႁၢၼ်းၶဝ် မႃးႁပ်ႉဢဝ်တႃႇၼၸႃႇၵ တီႈႁိူၼ်းၼၼ်ႉယူႇၶႃႈဢေႃႈ။ ဢေႃႈၶႃႈ ၵၢၼ်တႃႇၼၵုသူဝ်ႇ ဢၼ်မၼ်းၸၢႆးၶႂ်ႈႁဵတ်းၶႂ်ႈသၢင်ႈၼၼ်ႉၼႆ ၸွင်ႇတေလႆႈထုၵ်ႇလူႇထုၵ်ႇတၢၼ်းၼႆ ပီႈၼွင်ႉႁဝ်းၶဝ် ပႂ်ႉသိုပ်ႇထွမ်ႇတူၺ်းထႅင်ႈ ၼႂ်းတွၼ်ႈပိုၼ်း ဢၼ်လႆႈၸိုဝ်ႈဝႃႈ မႁႃႇတုၵ်ႉ မၢႆ 3 ၼၼ်ႉသေၵမ်းၶႃႈၼေႃႈ။ မႂ်ႇသုင်။